မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဵတ်းဢွၵ်ႇမႃးထႅင်ႈပပ်ႉမႂ်ႇ ဢဝ်လွင်ႈပပ်ႉမႂ်ႇ မႃးဢုပ်ႇမႃးလၢတ်ႈ ႁႂ်ႈတႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်း ၽူႈလႆႈႁၼ်လၢႆးၵၢၼ်ႁဝ်းၶဝ် လႆႈႁူႉလႆႈႁၼ်။ မိူဝ်ႈၼႆႉ ႁဵတ်းဢွၵ်ႇမႃးထႅင်ႈ 5000 ပပ်ႉ ႁဵတ်းဢွၵ်ႇမႃးပပ်ႉတႆးႁဝ်းထႅင်ႈ 5000 ပပ်ႉ။ ပပ်ႉၼႆႉ ၽွၼ်းလီမၼ်း ၽွၼ်းလီမၼ်းပဵၼ် လႆႈႁၼ်ဢၵျူဝ်းမၼ်းၼမ်ၼႆႉၼေႃႈ ၵေႃႈသိုပ်ႇႁဵတ်းမႃးလၢႆပွၵ်ႈၼႆဢေႃႈၶႃႈ။ သိုပ်ႇႁဵတ်းမႃး ပေႃးသဵင်ႈၵေႃႈပေႃႉထႅင်ႈ ပေႃးသဵင်ႈၵေႃႈပေႃႉထႅင်ႈ ႁႂ်ႈၼႆလၢႆပွၵ်ႈၼႆဢေႃႈ။ ၼႂ်းမၼ်းပဵၼ်ၵႃႇထႃႇ ၵႃႇထႃႇၼၢႆးၶၢဝ် ဢၼ်ပဵၼ်ပႃႇလိၶႃႈ။ ၵႃႇထႃႇၼၢႆးၶၢဝ် ဢၼ်ပဵၼ်ပႃႇလိ။ ပေႃးပဵၼ်ၽၢႆႇတႆးႁဝ်းတႄႉၵေႃႈ မီးၼႂ်းပပ်ႉၵႂၢမ်းဝႆႈၽြႃး။ ၵူၺ်းၵႃႈ ဢၼ်ၼႆႉပဵၼ်ပႃႇလိၶႃႈ။ ယဝ်ႉမီးသွင်မဵဝ်း တႃႇမဵဝ်းၼႆႉပဵၼ်ပႃႇလိ ထမ်းၸဝ်ႈ ပေႇတၵတ်ႉ သၢမ်ၵွင် မီးသွင်တွႆႇၶႃႈ။ တွႆႇထီႉၼိုင်ႈ ပဵၼ်ပႃႇလိ ပေႇတၵတ်ႉ သၢမ်ၵွင် ပုၼ်ႈတႃႇဢဝ်ဝႆႈၽြႃးၶႃႈ။ ပေႃးႁဝ်းဝႆႈၽြႃး ၵၢင်ၶမ်ႈယဝ်ႉ ၵၢင်ၼႂ်ၵေႃႈယဝ်ႉ ၵၢင်ၶမ်ႈၵေႃႈယဝ်ႉ လွတ်ႈ ၼမေႃးတသ်သ သၢမ်ၵမ်း ဢေႃးၵႃႇသ ၵႃႇယၵမ်ႇ ၶၢမ်ႇသိၼ်ႁႃႈ ႁဵတ်းၼႆႁေ လွတ်ႈၵႃႇထႃႇ ပေႇတၵတ်ႉ သၢမ်ၵွင် လွတ်ႈၵႃႇထႃႇၼႆႉယဝ်ႉၼႆၵေႃႈ ၵႂႃႇသိုပ်ႇလွတ်ႈထႅင်ႈ ၵႃႇထႃႇၼၢႆးၶၢဝ် ဢၼ်ပဵၼ်ပႃႇလိမၼ်း။ ၼႂ်းၵႃႇထႃႇၼၢႆးၶၢဝ်ၼႆႉ တေပႃး ဢၼ်ၵႂၢင်ႈမၼ်း မိူၼ်ၼင်ႇ ၸဝ်ႈရႁၼ်းတႃႇ လၢႆပႃး ႁုပ်ႈဢဝ်ပႃး ပရိတ်ႈလူင် 11 သုၵ်ႈ သႂ်ႇၸွမ်း ႁူမ်ႈၼၼ်ႉသေဢမ်ႇၵႃး ပႃးတင်းၸဝ်ႈၶုၼ်ၽီ ၵုဝေႇလ ဢၼ်ၼႆႉ ၼႂ်းသိုၵ်းပိုၼ်းမၼ်း ၶႅမ်ႉၼႃႇ။ ၶုၼ်ၽီ ၵုဝေႇလ ပဵၼ်ၸဝ်ႈဢၼ်လႆႈပႂ်ႉ ၵမ်ႇၽႃႇ ၼႃႈၽၢႆႇႁွင်ႇ တင်းသဵင်ႈ။ ၵမ်ႇၽႃႇၼႆႉ လုမ်ႈၾႃႉႁဝ်းယူႇၼႆႉ ပေႃးဝႃႈ ၸႅၵ်ႇပဵၼ်သီႇၼႃႈမိူင်း ပေႃးၼႆ ၸႅၵ်ႇပဵၼ်တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း။ ပေႃးၸႅၵ်ႇပဵၼ်သီႇၼႃႈမိူင်းၵေႃႈ ၸဝ်ႈၵုဝေႇလ လႆႈႁပ်ႉပုၼ်ႈၽွၼ်း ပဵၼ်ၸဝ်ႈၶုၼ်ႁေႃၶမ်း ၶုၼ်ၽီတင်းသဵင်ႈ ၶုၼ်ၽီ ၼိူဝ်ၽီတင်းသဵင်ႈ ၸိၵ်းၸွမ်ၽီတင်းသဵင်ႈ ဢၼ်ယူႇဝႆႉ ၽၢႆႇတၢင်းႁွင်ႇ ၼႃႈၵမ်ႇၽႃႇႁဝ်းၶႃႈၼႆႉ ၽၢႆႇၼႃႈတၢင်းႁွင်ႇၼႆႉ ၸဝ်ႈယႂ်ႇလိူဝ်ပိူၼ်ႈ။ ႁဵတ်းသင်လႄႈ ယုၵ်ႉယွင်ႈဢဝ်ၸဝ်ႈၵုဝေႇလ ပဵၼ်ယႂ်ႇလိူဝ်ပိူၼ်ႈ ပေႃးၼႆ ၼႂ်းသိုၵ်းပိုၼ်း ပေႇတၵတ်ႉ သၢမ်ၵွင် တႅမ်ႈဝႆႉ လွင်ႈပိုၼ်းၽြႃးပဵၼ်ၸဝ်ႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈ သပ်ႉပိၺ်ႇၺုတၺၢၼ်ႇ တႂ်ႈႁူမ်ႈမႆႉၺွင်ႇ မိူဝ်ႈလႆႈယဝ်ႉၼႆ ၶုၼ်ၽီတင်းလၢႆ ဢၼ်ပဵၼ်ၶုၼ်ၽီသီႇၸဝ်ႈ ဢဝ်သပဵတ်ႈသီႇလုၵ်ႈ မႃးလူႇမႃးတၢၼ်း။ ၵူၺ်းၵႃႈ ၽြႃးပဵၼ်ၸဝ်ႈ သုၺၢၼ်ႇဝႃႈ ရႁၢၼ်း ဢမ်ႇၼၼ်ၵေႃႈ ၸဝ်ႈၽြႃးပဵၼ်ၸဝ်ႈ ထုၵ်ႇႁပ်ႉသပဵတ်ႈႁူၺ်ႇလဵဝ်ၵူၺ်း ဝႃႈၼႆသေ မိူဝ်ႈၽြႃးပဵၼ်ၸဝ်ႈ သုၺၢၼ်ႇႁၼ်သီႇလုၵ်ႈၵေႃႈ ၶိုၼ်းဢဝ်တၶူဝ်း ႁဵတ်းပဵၼ်လုၵ်ႈလဵဝ်။ ဝၢႆးသေၼၼ်ႉ ၵႃႈပဵၼ်ၶုၼ်ၽီတင်းသဵင်ႈ ၵႃႈပဵၼ်ၶုၼ်ၽီၼႂ်းမိူင်းၸမ်ႇပူႇတီႇပႃႇ ၵမ်ႇၽႃႇႁဝ်းယူႇၼႆႉ ၸဝ်ႈၵုဝေႇလၼႆႉ လႆႈၵႂႃႇသေႃႇႁွင်ႉပဝ်ႇ သူၼ်းတုမ်ဢဝ်မႃး ၵႃႈပဵၼ်ၽီတင်းသဵင်ႈ ဝႃႈ မႃးလႄႈ ႁဝ်းမိူဝ်းဝႆႈ ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၼႆႉ ပေႃႇမႃးယဝ်ႉ၊ ၽြႃးပဵၼ်ၸဝ်ႈ ပေႃႇမႃးၼႂ်းမိူင်းၵူၼ်းယဝ်ႉ၊ မႃးလႄႈ ႁဝ်းမိူဝ်းဝႆႈ။ ၸဝ်ႈၵုဝေႇလ လႆႈၵႂႃႇသူၼ်းတုမ် ႁွင်ႉပဝ်ႇသေႃႇသူၼ်းၽီတင်းလၢႆ၊ လႆႈဢွၼ်ဢဝ်ၽီတင်းလၢႆ မႃးဝႆႈ မႃးဝႆႈၽြႃးပဵၼ်ၸဝ်ႈၼႃႇ၊ လႆႈပဵၼ်ၽူႈဢၼ်ဢွၼ်ဢဝ်ၽီတင်းလၢႆ ဢွၼ်ဢဝ်ၽီတင်းလၢႆ လႆႈမႃးဝႆႈၽြႃးပဵၼ်ၸဝ်ႈ ၼၼ်ႉၼႃႇ။ လႆႈဝႃႈ ၸၼ်ႉယႃႇထူးၸဝ်ႈ ၵုဝေႇလၼၼ်ႉ သုင်လိူဝ်ၽီတင်းလၢႆၼႃႇ သုင်လိူဝ်ၽီၵူႈတီႈတီႈ။ ၵူၺ်းၵႃႈ ၸဝ်ႈႁဝ်းမီးၼႃႈတီႈ ပုၼ်ႈၽွၼ်း လႆႈႁပ်ႉဝႆႉ ၽၢႆႇၵမ်ႇၽႃႇ ၼႃႈတင်းႁွင်ႇၶႃႈ။ ဢၼ်ၼၼ်ႉ ပႃးဝႆႉၼႂ်းၸိုဝ်ႈၵႃႇထႃႇ ဢၼ်တွၼ်ႈသွင်ၼၼ်ႉၶႃႈ။ ပႃးဝႆႉၼႂ်းၵႃႇထႃႇတွၼ်ႈသွင်ၶႃႈၼေႃႈ။ ယဝ်ႉ ပပ်ႉၼႆႉ ႁဵတ်းသင်လႆႈ ၵႆႉၵႆႉလႆႈႁဵတ်းၼႆ ဢၵျူဝ်းမၼ်း တီႈၶႃႈႁဝ်းပဵၼ်သြႃႇ လႆႈတူဝ်ထူပ်း သင်ဝႃႈၽႂ်ယူႇဢမ်ႇလီၼႃႇ ပေႃးဝႃႈၽႂ်ယူႇဢမ်ႇလီ ၵူၼ်းၵေႃႉလႂ်ယူႇဢမ်ႇလီ ၶႂ်ႈသိုပ်ႇၸႃႇတႃႇ ၶႂ်ႈတေႃႇဢႃႇယု ၸိူဝ်းၼႆႉ ၶႃႈႁဝ်းဢဝ်ႁဵတ်းတူဝ်ထူပ်း ၼမ်ၼႅၼ်ႈယဝ်ႉၶႃႈ။ ၶႃႈၵေႃႈပေႃႉလၢႆပွၵ်ႈၼႃႇယဝ်ႉ။ ပေႃးဝႃႈမၼ်းပပ်ႉလဵၵ်ႉ မၼ်းပပ်ႉဝၢင်း ပေႃးပေႃႉၼႆ ၶႃႈပေႃႉၼိုင်ႈၵမ်းၼႆ 5000 ပပ်ႉ 5000 ပပ်ႉ ၵူႈၵမ်း ၵူႈၵမ်း တင်းၼမ် 5000 ၵေႃႈသဵင်ႈၵႂႃႇ သဵင်ႈၵႂႃႇ။ ဢၼ်လႆႈႁၼ်ၽွၼ်းလီမၼ်းၵေႃႈ ပိူဝ်ႈဝႃႈ ၵူၼ်းဢၼ်ပဵၼ်ဢမ်ႇယူႇလီ ဢဝ်ၵႂႃႇလူႇ လႄႈ လႆႈၶိုၼ်းယူႇလီၼႃႇ။ ၵူၼ်းတီႈမိူင်းႁဝ်းၼႃႇ ၵူၼ်းတီႈမိူင်းႁဝ်း ၸိုဝ်ႈဝႃႈ ပႃႈသွင်ႇၼႃႇ ၸိုဝ်ႈဝႃႈ ပႃႈသွင်ႇ ဢသၢၵ်ႈၸဝ်ႈ 64 ဢသၢၵ်ႈ 64 ယူႇၼႆႉ ယူႇဢမ်ႇလီၵိၼ်ဝၢၼ်ႁေၵေႃႈ ၵႂႃႇၶိုၼ်ႈႁူင်းယႃလၢႆတီႈၶႃႈ။ ႁဝ်းၶႃႈဢမ်ႇလၢတ်ႈတီႈၼေႃႈ ၵူဝ်ၵႂႃႇတိူဝ်ႉၶိူၵ်ႇပိူၼ်ႈ ၵႂႃႇၶိုၼ်ႈႁူင်းယႃသွင်သၢမ်တီႈ ၵူၺ်းၵႃႈ ႁူင်းယႃၶဝ်ဝႃႈ လုၵ်ႈလၢင်းမႃးႁပ်ႉမိူဝ်းႁိူၼ်းႁေလႃႈၼႃႇ ႁပ်ႉမိူဝ်းႁိူၼ်း မိူဝ်းပႂ်ႉတူၺ်းၸႂ်တီႈႁိူၼ်းလႃႈ မၼ်းယႃလႄႈ ႁူင်းယႃၶဝ်ဝႃႈၸိူင်ႉၼၼ်ၶႃႈ။ ၵမ်းၼႆႉ လုၵ်ႈၼႆႉသမ်ႉ မီးတီႈမိူင်းၵွၵ်ႇၼႆႉ ၵေႃႉဢၼ်ယူႇတီႈမိူင်းၵွၵ်ႇၼႆႉ သိုပ်ႇၽူင်းႁႃလုင်းသြႃႇ လၢတ်ႈဝႃႈ ၶႃႈတေလႆႈဢွၵ်ႇမိူဝ်းႁိူၼ်းယဝ်ႉ လုင်းသြႃႇဢိူၺ်း ၶႃႈလူဝ်ႇၼႅတ်ႈမိူဝ်း ၵူၺ်းၵႃႈ ၶႃႈယွၼ်းႁႂ်ႈလုင်းသြႃႇတူၺ်းပၼ် မႄႈၶႃႈၼႆႉ ယူႇဢမ်ႇလီ ပဵၼ်မႃးႁိုင်ယဝ်ႉ ယႃလၢႆတီႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်မႃးႁိူၼ်း ႁႂ်ႈပႂ်ႉတူၺ်းၸႂ်ၵူၺ်း။ ယဝ်ႉၵေႃႈ ပီႈၼွင်ႉၵေႃႈ ထူဝ်းမႃးႁႂ်ႈၶႃႈမိူဝ်းႁွတ်ႈႁိူၼ်း ႁႂ်ႈမႄႈတၼ်းလႆႈႁၼ် ၶႃႈတေၼႅတ်ႈမိူဝ်းလုင်းသြႃႇ။ ၵူၺ်းၵႃႈ ၶႃႈတေဝႄႉလုင်းသြႃႇ လုင်းသြႃႇတေမီးလွၵ်းလၢႆးၸိူင်ႉႁိုဝ် ၼႄႉၼမ်းပၼ်မႄႈၶႃႈ။ မႄႈၶႃႈၼႆႉ ဢမ်ႇပႆႇတၢၼ်ႇတၢႆ ဢမ်ႇပႆႇထဝ်ႈတႄႉတႄႉ။ မႄႈၶႃႈၼႆႉ ပဵၼ်ၵူၼ်းၵႆႉ ႁဵတ်းသူၼ်ၶိင် ႁဵတ်းသူၼ်ၶိင် ၽုၵ်ႇၶိင်ၶၢႆ ႁဵတ်းသူၼ် ပေႃးၶိင်လႂ်ၶိင်ၼၼ်ႉၵႃႈ တႄႇဝႃႈ ၶိင်ပဵၼ်ၼၼ်ႉ ပဵၼ်ၽုၵ်ႇၶိင် ၶိင်လႂ်ၶိင်ၼၼ်ႉ ၽုၵ်ႇႁဵတ်းယဝ်ႉ ႁဵတ်းသူၼ်ဢဝ်လူင်းၶၢႆတီႈၵၢတ်ႇပၢင်လူင်ၶႃႈ။ ယဝ်ႉၵေႃႈ လုင်းသြႃႇၵေႃႈဝႃႈ မီးဢိူဝ်ႈ ႁႂ်ႈမႃးဝႄႉတီႈၵဵင်းမႆႇၵွၼ်ႇၼႃႇ။ ပေႃးဝႄႉၵဵင်းမႆႇယဝ်ႉ ဢဝ်ပပ်ႉၼႆႉဢွၵ်ႇမိူဝ်းၼႃႇ။ ဢသၢၵ်ႈ 64 ဢဝ်မိူဝ်း 66 ပပ်ႉၼႃႇ။ ပေႃးဝႃႈႁဝ်းယူႇၼႂ်းတွင်ႉမႄႈၼၼ်ႉ 9 လိူၼ် မိူဝ်ႈဢၼ်ႁဝ်းယူႇၼႂ်းတွင်ႉမႄႈၼၼ်ႉ 9 လိူၼ် ႁဝ်းၵေႃႈမီးဢႃႇယုယဝ်ႉ။ ႁွႆးႁဝ်းပႆႇၵိူတ်ႇမႃးၵူၺ်း ပိူၼ်ႈပႆႇၼပ်ႉ ပိူၼ်ႈၼပ်ႉဢဝ်ဝႃႈႁဝ်း 64 ၵမ်ႈၽွင်ႈၼပ်ႉ 64 ၵူၺ်းၼႃႇ တၢင်ႇသွမ်းတေႃႇဢသၢၵ်ႈၸိူဝ်း တၢင်ႇ 65 ၵူၺ်းၵႃႈ ၶႃႈႁဝ်းတႄႉ ၶႃႈတၢင်ႇ 66 တၢင်ႇလိူဝ် 2 ပီၶႃႈ။ ပီၼႆႉ လိူဝ်ဢႃႇယုတႄႉတႄႉ ပီသမ်ႉပုၼ်ႈတႃႇ မိူဝ်ႈႁဝ်းမီးဢႃႇယု ယူႇၼႂ်းတွင်ႉမႄႈႁဝ်း 9 လိူၼ်ၼၼ်ႉ ႁဝ်းၶႃႈတၢင်ႇလိူဝ်။ ပေႃးဢသၢၵ်ႈ 64 ႁဝ်းၶႃႈလူႇ 66 လူႇလိူဝ် 2 ပီၶႃႈ။ ႁဝ်းၶႃႈၵေႃႈမႃးတိုင်ပၢင်ၵၼ်ၵႃႈၼႆႉ တီႈၵဵင်းမႆႇႁေၵေႃႈ တႅမ်ႈၸိုဝ်ႈၵႃႈၼႆႉၶႃႈ။ တႅမ်ႈၸိုဝ်ႈဝႃႈ တႃႇၼတၢင်းလီပႃႈသွင်ႇ ႁႂ်ႈယူႇလီသေၵမ်းၼႃႇ။ တႅမ်ႈ 66 ပပ်ႉၶႃႈ။ ပေႃးတႅမ်ႈ 66 ပပ်ႉၵေႃႈ မၼ်းၵေႃႈ မိူဝ်းၵမ်းလဵဝ် လုၵ်ႉၵဵင်းမႆႇၵႂႃႇမႄႈသၢႆ ၵေႃႈၼင်ႈၶိူင်ႈမိၼ်မိူဝ်းၵႂႃႇၵမ်းလဵဝ်။ ပေႃးမိူဝ်းထိုင်ႁိူၼ်း ၵေႃႈလႆႈဢဝ်ပပ်ႉၼႆႉ လၢတ်ႈၼႄမႄႈၶဝ်ဝႃႈ လုင်းသြႃႇမိူင်းလီတီႈၵဵင်းမႆႇ လၢတ်ႈမႃးဝႃႈ ႁႂ်ႈမႄႈႁဝ်းလႆႈလူႇပပ်ႉ။ မိူဝ်ႈလဵဝ်ၼႆႉ ၼႂ်းပပ်ႉၼႆႉ 66 ပပ်ႉ ပဵၼ်ၸိုဝ်ႈမႄႈႁဝ်းၼႃႇ။ မႄႈၶဝ်ၵေႃႈ ဢမ်ႇလၢတ်ႈၵႂၢမ်းလႆႈ ၵူၺ်းၵႃႈႁူႉတူဝ်ယူႇ ၽႂ်လၢတ်ႈသင်ၵေႃႈယိၼ်းယူႇ တွပ်ႇၵႃႈၼၼ်ႉၼႆႉၼႃႇ။ မႄႈၶဝ်ၵေႃႈဢဝ်မိုဝ်းယိပ်းၼႃႇ ယိပ်းတင်းႁိုင်ဢႃႈ ယိပ်းႁေ ဢမ်ႇလၢတ်ႈသင် ဢဝ်မိုဝ်းမၼ်းယိပ်းဝႆႉပပ်ႉ ယိပ်းႁဵတ်းၼၼ်ၼႃႇ။ ၶဝ်ၵေႃႈတူၺ်းမၼ်း ႁဵတ်းသင်ပႆယိပ်းႁိုင်ၼၼ်ႉ ၶဝ်ၵေႃႈဢမ်ႇတၵ်ႉသဵင် ၶဝ်ၵေႃႈပႂ်ႉၼင်ႈတူၺ်းႁေ လုၵ်ႈၸၢႆးၵေႃႈဝႃႈ ၸွင်ႇမႄႈႁဝ်းၶႂ်ႈယၢတ်ႇၼမ်ႉႁိုဝ် ပပ်ႉလိၵ်ႈတြႃးၼႆႉႁႅင်းၼႃႇ မႄႈႁဝ်းၸွင်ႇၶႂ်ႈယၢတ်ႇၼမ်ႉ။ မၼ်းမိုဝ်းၵေႃႈတူင်ႉမႃးၶိုၼ်းၼႃႇ၊ ပေႃးဝႃႈယၢတ်ႇၼမ်ႉၼႆႉ မိုဝ်းၵေႃႈတူင်ႉ ႁူဝ်ၵေႃႈတူင်ႉၼႃႇ၊ မိူၼ်ၸိူင်ႉဝႃႈ ယၢတ်ႇဢိူဝ်ႈ ၶႂ်ႈယၢတ်ႇဢိူဝ်ႈ ဝႃႈၸိူင်ႉၼၼ်။ ၵေႃႈ ၶဝ်ၵေႃႈ ဢဝ်မိုဝ်းၶွၼ်ထွၵ်ႇၼမ်ႉ ယၢတ်ႇၼမ်ႉ တႃႇၶွၼ်သမ်ႉ တိူဝ်ႉဝႆႉပပ်ႉလိၵ်ႈ ႁဵတ်းၼၼ်ၶႃႈ။ ဢၼ်ၼႆႉၵေႃႈ ဢမ်ႇတၢႆၶႃႈ။ တေႃႇတေႃႈလဵဝ်ၶႃႈ တိုၵ်ႉႁဵတ်းသူၼ်ၶိုၼ်းၶိုၼ်းယူႇ တေႃႈလဵဝ်ၼႆႉ။ ပေႃးၽႂ်ၶႂ်ႈႁၼ်ထၢတ်ႈပုင်ႇၵေႃႈမီးၶႃႈ၊ ၵူၼ်းၵေႃႉၼႆႉ ၵူၼ်းႁူႉၸၵ်းၵေႃႈမီးတင်းၼမ်ၼႃႇ။ ပေႃးဝႃႈ ၶျွတ်ႈလႆႈၵူၼ်းၼႃႇ ဢမ်ႇတၢႆ တေႃႇတေႃႈလဵဝ် ၶိုၼ်းၵႂႃႇႁဵတ်းသူၼ်ၶိုၼ်းဢဝ်ၶႃႈၼႃႇ။ ဢၼ်ၼႆႉ ပႃႇသွင်ႇ လွင်ႈပႃႇသွင်ႇၶႃႈ။ ယဝ်ႉၵေႃႈ ဢၼ်လုၵ်ႈဢွၼ်ႇၼႆႉ ဢၼ်ယူႇဢမ်ႇလီ လုၵ်ႈဢွၼ်ႇၵေႃႉလႂ်ၵေႃႈယဝ်ႉ ပေႃးဝႃႈမႃးယႃၼႆ လုင်းသြႃႇၵေႃႈဝႃႈ ဢဝ်ပပ်ႉၼႆႉ တႅမ်ႈၸိုဝ်ႈသႂ်ႇ၊ ပေႃးတႅမ်ႈၸိုဝ်ႈသႂ်ႇၵေႃႈ ဢဝ်ၵႂႃႇသူးတွင်းတီႈ ပႃႈၼႃႈၽြႃးပဵၼ်ၸဝ်ႈ ယဝ်ႉၵေႃႈ ယၢတ်ႇၼမ်ႉႁေ ဢဝ်လူႇတီႈၵျွင်းၵေႃႈလႆႈ၊ ႁဵတ်းၼႆၵူႈၵေႃႉၶႃႈ။ ယဝ်ႉၵေႃႈ သင်ဝႃႈပိူၼ်ႈမႃးတူၺ်းပၼ် ပေႃႈမႄႈပီႈၼွင်ႉ လုင်းသြႃႇၵေႃႈဢဝ်ဝႃႈ ဢဝ်ပပ်ႉၼႆႉၼႃႇ တႅမ်ႈၸိုဝ်ႈႁေ ၵေႃႈဢဝ်မိူဝ်းပၼ်မၼ်း ယဝ်ႉၵေႃႈယၢတ်ႇၼမ်ႉႁေ မၼ်းတေၸဵဝ်းႁၢႆၸဵဝ်းၶႅၼ်း ဝႃႈၼႆပၼ်ၵူၺ်း။ ၶႅၼ်းၵူႈၵေႃႉ ၶႅၼ်းၵူႈၵေႃႉ တင်ႈတႄႇလႆႈပပ်ႉဢၼ်ၼႆႉမႃး။ ပပ်ႉဢၼ်ၼႆႉ မိူဝ်ႈၶႃႈၵႂႃႇႁၼ်တီႈပဵၼ်လိၵ်ႈထႆးၼၼ်ႉ ၼႂ်းၼႃႈပူၵ်း တႅမ်ႈဝႃႈ หนังสือแก้กรรม ၼႆၶႃႈ၊ ၵႂၢမ်းထႆးၶႃႈၼႃႇ။ ပေႃးဝႃႈ ပေႃးၵူၼ်းမီးဝူတ်ႈမီးဝဵၼ်း သင်ဝႃႈလႆႈလူႇလႆႈတၢၼ်း ပေႃးၼႆ ပေႇလႆႈ ပူၼ်ႉလႆႈ လွတ်ႈလႆႈ ၵၢပ်ႈသၢမ်ပႃးၼၼ်ႉၼႆၶႃႈ။ ၶႃႈၵေႃႈ ဢၢၼ်ႇတူၺ်းႁေၵေႃႈ ၶႃႈၵေႃႈထၢမ်ပိူၼ်ႈ ပဵၼ် หนังสือแก้กรรม ၼႆ တွင်ႈပိူၼ်ႈၸႂ်ႉၼမ်ႁႃႉၼႆ ၶႃႈၵေႃႈတူၺ်းၵူႈတီႈၵူႈတီႈ ၸိူဝ်းဢၼ်ၶႃႈႁွတ်ႈၵႂႃႇၸိူဝ်းၼၼ်ႉ။ ပေႃးၺႃးမုၼ်ၸၢင်းဢၼ်ပဵၼ်ထႆးၶဝ် ၶႃႈၵေႃႈထၢမ်ၶဝ် หนังสือแก้กรรม ၼႆ ၸွင်ႇၵူၼ်းလူႇၼမ်ႁႃႉ၊ လူႇၼမ်ၼႃႇၼႆဝႃႈ။ ၵမ်ႈၽွင်ႈၼႆႉ ပဵၼ်မူႇၼိထိ ႁေၵေႃႈ ပိူၼ်ႈဢိတ်ႇ ၼိုင်ႈပွၵ်ႈၼႆႉ 1000 2000 ႁေ ဢဝ်ၵႂႃႇၸႅၵ်ႇၵေႃႈၼမ်ၼႃႇ။ หนังสือแก้กรรม ၼႆႉ ၵူၼ်းလူႇၼမ်ဢိူဝ်ႈ၊ ၵွပ်ႈပိူဝ်ႈဝႃႈ ၸိုဝ်ႈဝႃႈ ၵႄႈၵမ်။ ပေႃးၵႂၢမ်းတႆးႁဝ်းၵေႃႈဝႃႈ ၽေႇဝူတ်ႈၼႃႇ ၽေႇဝူတ်ႈ ဝႃႈၸိူင်ႉၼၼ်ဢိူဝ်ႈ။ ႁေၵေႃႈ ၵူၼ်းလူႇတၢၼ်းၼမ်။ ၶႃႈၵေႃႈ မိူဝ်ႈၼၼ်ႉၼႆႉ ပပ်ႉမၼ်းၶၢႆလီၼႃႇ၊ မိူဝ်ႈပူၼ်ႉမႃး 8 ပီၸိူဝ်းၼၼ်ႉၼေႃႈ ၶႃႈၵေႃႈဢဝ်မႃးႁဵတ်း ႁေသူင်ႇၶၢႆ။ ၵူၺ်းၵႃႈ ဝၢႆးမႃးၼႆႉ ၶႃႈသမ်ႉ လႆႈယိၼ်းဢၼ်ၵူၼ်းထႆးၶဝ်လၢတ်ႈၼႆၶႃႈဝႃႈ ပေႃးၵူၼ်းမီးဝူတ်ႈမီးဝဵၼ်းၼႃႇ ပိူၼ်ႈဢဝ်တၢၼ်းဢိူဝ်ႈၼႆ ၶႃႈၵေႃႈၶုၵ်းၸႂ်လႆႈၵႂၢမ်းၶဝ်ၼႆႉ ၶႃႈၵေႃႈဢဝ်မႃးၸႂ်ႉတူၺ်း ၼႂ်းၵူၼ်းယူႇဢမ်ႇလီၶႃႈ ၶႅၼ်းၵႂႃႇၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈမီး ဢၼ်ၵူၼ်းဢဝ်မိူဝ်းတႄႉ ၵူၺ်းၼႃႇ ၶဝ်ဢမ်ႇၶၢႆၶႃႈ၊ ၶဝ်တေဢဝ်မိူဝ်းတီႈမိူင်းပွၼ်ၼႃႇ။ ပီႈၼွင်ႉမိူင်းပွၼ် တေမီးယူႇတႃႇ မီးသွင်ႁိူၼ်းၶႃႈ၊ မီးသွင်ႁိူၼ်း။ ၶဝ်ဢဝ်မိူဝ်းၼႆႉ ၼိုင်ႈၵေႃႉၼႆႉ 200 ၶႃႈၼႃႇ၊ ဢဝ်မိူဝ်း 400 ပီႈၼွင်ႉမိူင်းပွၼ်။ ယဝ်ႉၵေႃႈ ပီႈၼွင်ႉၼႂ်းပူင်းၶႃႈ၊ ပီႈၼွင်ႉၼႂ်းပူင်း ၼႆႉၵေႃႈ ယၢမ်ႈဢဝ်မိူဝ်း ၶိုၼ်းမႃးဢဝ်မိူဝ်းထႅင်ႈ။ ယဝ်ႉၵေႃႈ ပီႈၼွင်ႉမိူင်းၼၢႆးၶႃႈ၊ ပီႈၼွင်ႉမိူင်းၼၢႆး။ ယဝ်ႉၵေႃႈ ပီႈၼွင်ႉမိူင်းသူႈၶႃႈ။ ယဝ်ႉၵေႃႈ ၵူၼ်းပီႈၼွင်ႉလၢင်းၶိူဝ်းၶႃႈ၊ ပီႈၼွင်ႉလၢင်းၶိူဝ်း လၢင်းၶိူဝ်းမွၵ်ႇမႆႇၶႃႈၼေႃႈ၊ လၢင်းၶိူဝ်းမွၵ်ႇမႆႇ။ ယဝ်ႉၵေႃႈ ပီႈၼွင်ႉၼိူဝ်လွႆၼႃႇ၊ ၼိူဝ်လွႆၼႆႉ ၶဝ်ႁွင်ႉဝႃႈ ယူႇဝၢၼ်ႈၼႂ်းလိုင်းၼႆၶႃႈ။ ဢၼ်ၼႆႉၵေႃႈ ဢဝ်မိူဝ်းပဵၼ် 200 ၶႃႈၼေႃႈ။ ပပ်ႉၼႆႉ လႆႈဝႃႈ မိူဝ်းမိူင်းတႆးႁဝ်း ၼမ်တႄႉတႄႉ။ ၵမ်းၼႆႉ မီးၵူၼ်း တီႈလုင်းသြႃႇ တေမိူဝ်းဝႆႉတီႈမိူင်းတႆးတီႈၼိုင်ႈ၊ တီႈမိူင်းတႆးၼႆႉ တေဝႆႉတီႈပၢင်လူင်ၶႃႈ။ ပေႃးၽႂ်ၶႂ်ႈလႆႈ ၵူႈပွၵ်ႈၵေႃႈဝႆႉယူႇၶႃႈ၊ ၵူၺ်းၵႃႈ ၵူႈပွၵ်ႈၼႆႉ ႁဝ်းၶႃႈဢမ်ႇလႆႈလၢတ်ႈမၢႆၽူင်းၶဝ်။ ပွၵ်ႈၼႆႉတႄႉ ၶႃႈတေလၢတ်ႈလွင်ႈမၢႆၽူင်းၶဝ် ႁႂ်ႈ ပေႃးၽႂ်ၶႂ်ႈလႆႈ ပီႈၼွင်ႉၸိူဝ်းယူႇၼႂ်းမိူင်းတႆးၶႃႈၼႃႇ၊ ပေႃးၽႂ်ၶႂ်ႈလႆႈပပ်ႉဢၼ်ၼႆႉၵေႃႈ ၵပ်းသိုပ်ႇတီႈမၢႆၽူင်း 097 566 13632၊ 097 566 13632 ဢၼ်ၼႆႉၶႃႈ။ ၵပ်းသိုပ်ႇတီႈၵေႃႉၼႆႉၶႃႈ။ ၶဝ်ၶၢႆပပ်ႉလိၵ်ႈပၼ်လုင်းသြႃႇ၊ ၶဝ်ယူႇတီႈပၢင်လူင်ၶႃႈ။ ပေႃးဝႃႈၽႂ်ယူႇၼႂ်းမိူင်းတႆး ၼႂ်းမိူင်းတႆးၵူႈတီႈတီႈ ၵေႃႈၵပ်းသိုပ်ႇတီႈၼႆႈၶႃႈၼႃႇ။ ပေႃးဝႃႈၽႂ်ၶႂ်ႈလႆႈပပ်ႉၼႆႉ ပပ်ႉၼႆႉ ပေႃးတူၺ်းတီႈၼႆႈ တီႈႁဝ်းၶႃႈယူႇတီႈမိူင်းထႆးၼႆႉ မီးၵူၼ်းဢဝ်ဝႆႈၽြႃး ၼမ်တႄႉၼမ်ဝႃႈၶႃႈ။ ၵူၼ်းဢၼ်ဢဝ်ဝႆႈၽြႃး ၶဝ်တၢင်ႇမဵဝ်းၼႆႉ ၶဝ်ဢဝ်ဝႆႈတၢၼ်ႇဢၼ်ၼႆႉၶႃႈ၊ ဢၼ်ၼႆႉၼႆႉ ဢဝ်ဝႆႈၼမ်ၼႃႇ ၼႃႇ။ ပေႃးဝႃႈၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ယွတ်ႈၽၵၼ်ႇတႆပိတုၵ်ႉ ၼႃႇၶႃႈ၊ ၶဝ်ဢဝ်ဝႆႈၼမ်ၼႃႇၶႃႈ။ ဢၼ်ၼႆႉပႃးဝႆႉၼႂ်းၼႆႉၶႃႈၼေႃႈ။ ယဝ်ႉၵေႃႈ တွၼ်ႈထီႉသွင်ၼႆႉ ပုၵ်ႈထီႉသွင်ၼႆႉ ၼႂ်းၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ၵႃႇထႃႇ ၸိၼပၼ်ႇၸွၼ် ၼႆႉၵေႃႈ ၶဝ်ဢဝ်ဝႆႈၼမ်ၼႃႇၶႃႈ။ ပဵၼ်ၵႃႇထႃႇ ဢၼ်ဝႆႈၼမ်လိူဝ်ပိူၼ်ႈ၊ ဢၼ်ၵူၼ်းဝႆႈၼမ်လိူဝ်ပိူၼ်ႈ၊ ၵူၼ်းႁူႉၸၵ်းၼမ်လိူဝ်ပိူၼ်ႈ၊ ၵူၼ်းၸႂ်ႉၼမ်လိူဝ်ပိူၼ်ႈ၊ ၵူၼ်းဝႆႈၼမ်လိူဝ်ပိူၼ်ႈၶႃႈ။ ၵေႃႈဝႃႈမၼ်းမီးၽွၼ်းလီ။ သမ်ႉထႅင်ႈ ဢၼ်ပဵၼ်ႁၢင်ႈၸဝ်ႈထၢဝ်ႉဝဵတ်ႉသုဝၼ်း ဢၼ်ပႃးမိူဝ်းတီႈၼႃႈပူၵ်ႇၼႆႉ ဢၼ်ပႃးမိူဝ်းတီႈၼႃႈသိူဝ်ႈပပ်ႉၼႆႉ ပေႃးဝႃႈလုၵ်ႈဢွၼ်ႇႁႆႈၵၢင်ၶိုၼ်း ၵေႃႈတႅမ်ႈႁၢင်ႈမၼ်းသေယဝ်ႉၵေႃႈ တိတ်းဝႆႉတီႈႁူဝ်ၼွၼ်း လုၵ်ႈဢွၼ်ႇၵေႃႈဢမ်ႇႁႆႈယဝ်ႉၶႃႈ။ ပေႃးဝႃႈလုၵ်ႈဢွၼ်ႇတိုၵ်ႉယူႇၼႂ်းဢူႇ တႅမ်ႈႁၢင်ႈမိူၼ်သႂ်ႇတီႈၽႅၼ်ႇသေ မတ်ႉသႂ်ႇတီႈဢူႇ ပေႃးၸိူင်ႉၼႆၵေႃႈ လုၵ်ႈဢွၼ်ႇၼွၼ်းၼႂ်းဢူႇၵေႃႈ ၼွၼ်းလပ်းလီ ၼွၼ်းဢမ်ႇၽႅတ်းဢမ်ႇတဵၼ်ႈၶႃႈ။ သင်ဝႃႈလုၵ်ႈဢွၼ်ႇၼွၼ်းၽႅတ်းၼွၼ်းတဵၼ်ႈ ပဵၼ်ၼိူဝ်ႉလိူတ်ႈၼိူဝ်ႉမႆႈ ၼွၼ်းႁွင်ႉၼွၼ်းႁႆႈ ပေႃးၼႆၸိုင် တႅမ်ႈႁၢင်ႈၸဝ်ႈထၢဝ်ႉဝဵတ်ႉသုဝၼ်း ၼႆသေ မတ်ႉသႂ်ႇတီႈဢူႇလုၵ်ႈဢွၼ်ႇ လုၵ်ႈဢွၼ်ႇတၵ်းၼွၼ်းလပ်းလီ ၼိူဝ်ႉမႆႈၼၼ်ႉၵေႃႈ ၸဵဝ်းႁၢႆ ၼႆယဝ်ႉၼႆၶႃႈ။ ၼႆႉပိူၼ်ႈၸႂ်ႉၵၼ်ၼႂ်းမိူင်းထႆးၶႃႈ၊ ပိူၼ်ႈၸႂ်ႉၵၼ်ၼမ်ၼႃႇၼေႃႈ ထၢဝ်ႉဝဵတ်ႉသုဝၼ်းၼႆၶႃႈၼႃႇ။ ယဝ်ႉၵေႃႈ ထၢဝ်ႉဝဵတ်ႉသုဝၼ်းၼႆႉ မၼ်းပဵၼ်ၸဝ်ႈဢၼ်ၵႄႈ ၵႂၢမ်းမိူင်းထႆးၼႆႉ ပိူၼ်ႈဝႃႈ ၵႄႈသူင်းၼႃႇ၊ ၵႄႈသူင်း ၵႄႈသူင်းလႆႈၵူႈမဵဝ်းၶႃႈ။ ၵႄႈသူင်းဢၼ်ဝႃႈၼၼ်ႉ သင်ဝႃႈၸူဝ်ႈႁဝ်းဢမ်ႇလီ ၸူဝ်ႈႁဝ်းၺႃး မဵဝ်းလႅမ်လႅမ်မႃးၸူးၼႄႇ ၺႃးၽႆးမႃးၸူးၼႄႇ ၺႃးလွင်ႈလိူတ်ႈမႆႈမႃးၸူးၼႄႇ ပေႃးၼႆ ပေႃးႁဝ်းသွင်ႇၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ၵႄႈလႆႈၶႃႈ။ ၵႄႈလႆႈဢၼ်ဝႃႈၼၼ်ႉ မၼ်းႁႄႉၵင်ႈလႆႈၼႃႇ ႁႄႉၵင်ႈလႆႈ မၼ်းဢမ်ႇပဵၼ်ၽေးတေႃႇႁဝ်းၶႃႈ။ ဢၼ်ၼႆႉၵေႃႈ ၽွၼ်းလီမၼ်း မီးၼမ်တႄႉတႄႉ။ သင်ဝႃႈႁဵတ်းႁၢင်ႈ ၸဝ်ႈထၢဝ်ႉဝဵတ်ႉသုဝၼ်းဝႆႉ ၼိူဝ်ႁိူၼ်းၼိူဝ်ယေးၼႆၵေႃႈ ၵူၼ်းၼႂ်းႁိူၼ်း လႆႈယူႇလီၵိၼ်ဝၢၼ် ပိူၼ်ႈၼိၵ်ႈၼၢမ်ႇ ပိူၼ်ႈႁဵတ်းပယေႃးၵ ဢမ်ႇတိူဝ်ႉလႆႈၼႆၶႃႈ။ သင်ဝႃႈဢဝ်သွင်ႇၸပ်းတူဝ်ၵေႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေး လွင်ႈၽဵတ်ႇ လွင်ႈၽီတင်းလၢႆ ဢမ်ႇလႆႈၵူဝ်သင်ၼႆၶႃႈၼေႃႈ။ ၽုင်းတၶူဝ်းမၼ်းၸဝ်ႈ ယႂ်ႇတႄႉတႄႉ။ ဢၼ်ၼႆႉ ပီႈၼွင်ႉၼႂ်းမိူင်းထႆးၶဝ် လႆႈဝႃႈ ဢဝ်ႁွႆႈၸပ်းတူဝ်ၼမ်တႄႉတႄႉ၊ ဢဝ်သွင်ႇၸပ်းတူဝ်ၼမ်တႄႉတႄႉ လႄႈ ၵူဝ်းၵႆႇၼမ်တႄႉတႄႉ၊ ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈၼမ်တႄႉတႄႉၼႆၶႃႈ။ ၼႆႉမီးၼႂ်းပပ်ႉၼႆႉၶႃႈၼေႃႈ။ ပပ်ႉၼႆႉ မိူဝ်းၶႃႈ မိူဝ်းမိူင်းတႆးဢေႃႈၶႃႈၼေႃႈ၊ ႁွတ်ႈမိူဝ်းမိူင်းတႆးၶႃႈၼႃႇ၊ ႁွတ်ႈမိူဝ်းမိူင်းတႆးဢေႃႈၶႃႈ။ ပေႃးဝႃႈ ၵေႃႉလႂ်ၶႂ်ႈလႆႈ တီႈၼႂ်းမိူင်းတႆးႁဝ်းၼႆႉ ၵပ်းသိုပ်ႇတီႈပၢင်လူင်ၶႃႈၼႃႇ။ ဢၼ်ၼႆႉ ႁွတ်ႈမိူဝ်းဢေႃႈၶႃႈ၊ ႁွတ်ႈမိူဝ်းၼႂ်းမိူင်းတႆးဢေႃႈၶႃႈၼေႃႈ၊ ၵပ်းသိုပ်ႇတီႈပၢင်လူင်ၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇတီႈ မၢႆၽူင်း 09756613632 ၼႃႇ၊ 09756613632 ၶႃႈ။ တီႈၼႂ်းမိူင်းတႆးႁဝ်းၶႃႈၼႃႇ လႆႈဢေႃႈၶႃႈ။ ပေႃးဢဝ်ၵႂႃႇ ၽွၼ်းလီမီးၼမ်၊ ဢဝ်ၵႂႃႇ ပေႃးယူႇလီၵိၼ်ဝၢၼ် တႅမ်ႈၸိုဝ်ႈသႂ်ႇႁႄႉၵေႃႈ ဢဝ်ၵႂႃႇလူႇ ယဝ်ႉၵေႃႈ ယၢတ်ႇၼမ်ႉ။ သင်ဝႃႈ ယူႇလီၵိၼ်ဝၢၼ်ဢေႃႈလႄႈ ဢဝ်မႃးဝႆႈၽြႃး ပေႃးၼႆ မၼ်းမီးသွင်ပုၵ်ႈၶႃႈ ၵႃႇထႃႇ။ လွတ်ႈပုၵ်ႈလႂ်ၵေႃႈလႆႈ၊ ဢဝ်ပုၵ်ႈထီႉၼိုင်ႈၵေႃႈလႆႈ၊ ဢဝ်ပုၵ်ႈထီႉသွင်ၵေႃႈလႆႈ။ ဢၼ်ဢထိပ်ႉပႄႇၵေႃႈပႃးၶႃႈ၊ ၶႃႈပိၼ်ႇဝႆႉဢႃႈ လိၵ်ႈပႃႇလိ တင်းပိၼ်ႇပဵၼ်ၽႃႇသႃႇတႆးပႆ ပွင်ႇ တီႈပွင်ႇၵေႃႈပႃးၶႃႈၼႃႇ။ ပေႃးဝႃႈၶႂ်ႈႁူႉတီႈပွင်ႇဝႃႈႁိုဝ်ၼႆၼႆႉ ၶႃႈပိၼ်ႇဝႆႉဢေႃႈၶႃႈ၊ ပိၼ်ႇဝႆႉပဵၼ်လိၵ်ႈတႆးၸွမ်း။ ၼၢင်းပဵၼ်ပႃႇလိ ၼၢင်းပဵၼ်လိၵ်ႈတႆးမူတ်းမူတ်း၊ ထႅင်ႈၼၢင်းၶိုၼ်းပဵၼ်ပႃႇလိ ထႅင်ႈၼၢင်းၶိုၼ်းပဵၼ်လိၵ်ႈတႆးမူတ်းမူတ်းၼႆႉ ပိၼ်ႇဝႆႉဢေႃႈၶႃႈ။ ဢထိပ်ႉပႄႇ ပိၼ်ႇပႃး ပိၼ်ႇပၼ်ၸွမ်းဢေႃႈၶႃႈ။ ဢၼ်ၼၵ်းဢထိပ်ႉပႄႇၵေႃႈ ပႃးမိူဝ်းၸွမ်းၶႃႈၼေႃႈ။ ပေႃးဝႃႈၶႂ်ႈႁေႃးတူၺ်းဝႃႈ ပွင်ႇၸိူင်ႉႁိုဝ်ၼႆၵေႃႈ တေလႆႈႁူႉဢထိပ်ႉပႄႇၶႃႈ။ ၼႆႉၵေႃႈ မႃးလၢတ်ႈလွင်ႈပပ်ႉလိၵ်ႈၶႃႈ မိူဝ်ႈၼႆႉၶႃႈၼေႃႈ။ ၸွင်ႇမီးၶၢဝ်းယၢမ်း မီးထႅင်ႈဢိတ်းၼႃႇ ထႅင်ႈ 10 ၼႃးထီး။ ဢဝ်ၶႃႈ လၢတ်ႈလွင်ႈပပ်ႉလိၵ်ႈၵေႃႈ မႃးတၼ်းတၼ်းၼေႃႈ။ ၵမ်းၼႆႉ တေလၢတ်ႈလွင်ႈတၢင်းႁူႉ၊ တၢင်းႁူႉတေမီး 10 ၶေႃႈၶႃႈ။ လၢတ်ႈလွင်ႈတၢင်းႁူႉ။ တၢင်းႁူႉဢၼ်လၢတ်ႈၶမ်ႈၼႆႉ တေပဵၼ်ပုၼ်ႈတႃႇၵူၼ်းဢၼ်ဢဝ်ၽူင်းသေလႄႈ ႁႃငိုၼ်းၼႂ်းၽူင်းၶႃႈၼႃႇ။ ၵၢပ်ႈမိူဝ်ႈလဵဝ်ၼႆႉ လၢၼ်ႉၶၢႆၶူဝ်း ၶၢႆလဵင်း ၶၢႆတၢင်းၵိၼ်တၢင်းယမ်ႉ လၢၼ်ႉၶၢႆတၢင်းၶၢႆၵမ်ႈၼမ် တေမႃးယူႇၼႂ်းၽူင်းၼႆႉၶႃႈ။ ႁဝ်းၶႃႈလူဝ်ႇမေႃယိပ်းၽူင်းလီလီ ယဝ်ႉၵေႃႈ ပေႃးမီးၽူင်းလီလီ ယဝ်ႉၵေႃႈ မီးပိူဝ်းထူဝ်းလီလီ ယဝ်ႉၵေႃႈ ၽိုၵ်းၼႃႇ ၽိုၵ်းၵူႈၵေႃႉၵူႈၵူၼ်း တႃႇၶိုၼ်ႈယႂ်ႇမႂ်ႇသုင် ပီႈၼွင်ႉႁဝ်း ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမၢၵ်ႈမီး ၶိုတ်းၵၢပ်ႈၶိုတ်းပၢၼ် ၸွမ်းၵၢပ်ႈမိူဝ်ႈလဵဝ်ၼႆႉ လၢႆးႁႃငိုၼ်း လၢႆးၵႃႉၶၢႆ သိုဝ်ႉၶၢႆၼႂ်းၽူင်းၼႆႉၶႃႈ။ လွၵ်းလၢႆးပိူင်မၼ်း ဢၼ်သြႃႇႁဝ်းသွၼ်မိူဝ်ႈၼႆႉ မီး 10 ၶေႃႈ။ ပေႃးႁဵတ်းလႆႈၼႂ်း 10 ၶေႃႈၼႆႉၵေႃႈ လႆႈဝႃႈဢွင်ႇၵေႃႉလႂ်ၵေႃႉၼၼ်ႉၶႃႈဢေႃႈ။ လၢႆးႁႃငိုၼ်းၼႂ်းၽူင်း ဢဝ်ၽူင်းသေလႄႈႁႃငိုၼ်းၶႃႈၼႃႇ။ ဢမ်ႇလူဝ်ႇၵႂႃႇတၢင်းလႂ် ဢမ်ႇလူဝ်ႇယမ်းၽူၼ် ဢမ်ႇလူဝ်ႇတၢၵ်ႇလႅတ်ႇဢႃႈ ၼင်ႈႁဵတ်းၸဵၼ်ႇၸႃး ၼင်ႈႁႂ်ႈဝူၼ်ႉ တွၼ်ႈတႃႇတေလႆႈငိုၼ်းမႃးၼႆႉ ႁဝ်းၵေႃႈႁဵတ်းလၢႆးၼႆႉၶႃႈ မီး 10 ၶေႃႈၶႃႈၼေႃႈ။ ၶေႃႈထီႉ 1 ၶႃႈ ၶေႃႈထီႉ 1 ၼႆႉ တွၼ်ႈတႃႇတေႁႃငိုၼ်းလႆႈၼႂ်းၽူင်းၼၼ်ႉ ႁဝ်းၶႃႈလူဝ်ႇႁဵတ်းၵေႃႉ ၵူၼ်းဢၼ်ၸႂ်ၵႂၢင်ႈၼႃႇ ၸႂ်ၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ ႁၼ်ၵႂၢင်ႈ ၸႂ်ၵႂၢင်ႈ ဝူၼ်ႉၵႂၢင်ႈ လႄႈ ႁၵ်ႉၸိူဝ်ႉၸၢတ်ႈၼႃႇ။ ပေႃးမၼ်းႁၵ်ႉၸိူဝ်ႉၸၢတ်ႈ ႁဝ်းသမ်ႉပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ မၼ်းၵေႃႈဢမ်ႇၶဝ်ႈၵၼ်လႆႈ။ ပေႃးမၼ်းၸႂ်ၵႅပ်ႈ ႁဝ်းၸႂ်ၵႂၢင်ႈ မၼ်းၵေႃႈၵႂႃႇၸွမ်းၵၼ်ဢမ်ႇလႆႈ။ မိူင်းထႆးၼႆႉ ၵူၼ်းမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင် မိူၼ်ၼမ်ႉပၢင်ႇလၢႆႇ။ ၵူၺ်းၵႃႈ ပေႃးဝႃႈမိူင်းႁဝ်းသမ်ႉ ပဵၼ်ၼမ်ႉၵႄးၵူၺ်း ပႆႇၶိုၼ်ႈယႂ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတေလႆႈလဵပ်ႈႁဵၼ်း ႁႂ်ႈမၼ်းလႆႈပိင်ႇၺႃႇၼႂ်းမိူင်းထႆးမိူဝ်းၼမ်ၼမ် ဢဝ်ပိင်ႇၺႃႇၼႂ်းမိူင်းထႆးမိူဝ်းၸႂ်ႉ။ ၵွပ်ႈပိူဝ်ႈမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်ယဝ်ႉ ႁဝ်းၶႃႈလႆႈမႃးပိုင်ႈႁူမ်ႈပိုင်ႈၽွႆး ႁူမ်ႈငဝ်းၵတ်းယဵၼ်ၵေႃႈ ၵျေးၸူးယႂ်ႇတႄႉတႄႉၶႃႈ။ ၼႆၶႃႈ ၶေႃႈထီႉ 1 ႁဝ်းၶႃႈလၢတ်ႈဝႃႈ ႁဵတ်းၵေႃႉၵူၼ်း ဢၼ်ၸႂ်ၵႂၢင်ႈ လႄႈ ဢၼ်ႁၵ်ႉၸိူဝ်ႉၸၢတ်ႈ။ ၶေႃႈထီႉ 1 ၶႃႈၼေႃႈ။ ပေႃးႁဝ်းၶႃႈၶႂ်ႈႁႃငိုၼ်း တေလႆႈႁဵတ်းၵေႃႉၵူၼ်း ဢၼ်ပဵၼ်ၵူၼ်းၸႂ်ၵႂၢင်ႈၼႃႇ လႄႈ ႁၵ်ႉၸိူဝ်ႉၸၢတ်ႈ။ ၶေႃႈထီႉ 2 တေလႆႈပဵၼ်တၢင်းၶၢႆ မဵဝ်းဢၼ်ႁဝ်းၵျိူၵ်ႈ လႄႈ ပိူၼ်ႈၵျိူၵ်ႈ ပိူၼ်ႈၵေႃႈၵျိူၵ်ႈ ႁဝ်းၵေႃႈၵျိူၵ်ႈ ယဝ်ႉၵေႃႈ လီတႄႉ ၸႂ်ႈတႄႉ မၢၼ်ႇတႄႉ မႅၼ်ႈတႄႉ။ ၶေႃႈထီႉ 2 လူဝ်ႇပဵၼ်ဢၼ်ၸႂ်ႈတႄႉ ဢၼ်ႁဝ်းၵျိူၵ်ႈ ဢၼ်ပိူၼ်ႈၵျိူၵ်ႈ။ ၶေႃႈထီႉ 3 ၶူဝ်းမဵဝ်းလႂ်ၵေႃႈယဝ်ႉ လူဝ်ႇလဵပ်ႈႁဵၼ်းလႄႈလႃႈ ႁႂ်ႈႁူႉဝႃႈ ပဵၼ်ဢၼ်ပဵၼ်တၢင်းလူဝ်ႇ ၵူၼ်းတင်းၼမ် ဢဝ်ၵႂႃႇၸႂ်ႉတိုဝ်းလႆႈ လႄႈ ၵူၼ်းတင်းၼမ်ၵျိူၵ်ႈ ၸိူင်ႉၼၼ် မၼ်းတေဢွင်ႇၶႃႈ။ ၶေႃႈထီႉ 4 လူဝ်ႇလႆႈႁူႉၸႅင်ႈလႅင်း ထတ်းသၢင် ထတ်းသၢင် ႁႂ်ႈႁူႉၸႅင်ႈလႅင်း လွင်ႈၼၼ်ႉၼၼ်ႉ ဢၼ်ႁဝ်းၶႃႈတေႁဵတ်းၼၼ်ႉ ဢုပမႃႇမၼ်း တူဝ်ယၢင်ႇမၼ်း သင်ႁဝ်းတေႁဵတ်းသင်ၼႆၵေႃႈ ႁဝ်းတေလႆႈႁူႉလွင်ႈၼၼ်ႉတႄႉတႄႉၶႃႈ။ ႁဝ်းတေၶၢႆၶရိမ်းတၢၼ်းၼႃႈ ႁဝ်းၵေႃႈတေလႆႈႁူႉဝႃႈ ပေႃးၸႂ်ႉလီၸိူင်ႉႁိုဝ် လီတၢၼ်ႇလႂ် ၸွင်ႇႁဵတ်းႁႂ်ႈၼင်ဝၢင် ၸွင်ႇႁဵတ်းႁႂ်ႈပဵၼ်တုမ်ႇၶိုၼ်ႈမႃးလႆႈ ၸွင်ႇႁဵတ်းႁႂ်ႈမႅၼ်ႈၵူၼ်းၼမ်ႁိုဝ် မႅၼ်ႈၵူၼ်းၵႄႇ လႄႈ ၸႂ်ႉႁိုင်ပဵၼ်ႁိုဝ် ၸႂ်ႉၶၢဝ်းယၢဝ်းၵႂႃႇပဵၼ်ႁိုဝ် ၸိူဝ်းၼၼ်ႉ ႁႂ်ႈလႆႈႁူႉၸႅင်ႈလႅင်းၵူႈလွင်ႈလွင်ႈ ဢမ်ႇဝႃႈလွင်ႈတၢင်းၵိၼ်တၢင်းယမ်ႉ ဢမ်ႇဝႃႈလွင်ႈၸႂ်ႉတိုဝ်းၵူႈလွင်ႈ လူဝ်ႇလႆႈႁူႉၸႅင်ႈလႅင်းၶႃႈ။ ၶေႃႈထီႉ 4 ၸင်ႇႁူႉၸႅင်ႈလႅင်းယဝ်ႉ ၸင်ႇၵွႆႈႁဵတ်းၶႃႈၼႃႈ။ ၵၢၼ်သင်ၵေႃႈယဝ်ႉ ႁႂ်ႈႁူႉၸႅင်ႈလႅင်း ၸင်ႇၵွႆႈလူင်းမိုဝ်းႁဵတ်း။ ၶေႃႈထီႉ 5 ၶႃႈ ႁႂ်ႈႁဵတ်းတႃႇသေႇ ပေႃးဝႃႈလႆႈတႄႇႁဵတ်းယဝ်ႉ ႁႂ်ႈႁဵတ်းတႃႇသေႇ ႁဵတ်းၵူႈဝၼ်း သိုပ်ႇၵႂႃႇတႃႇသေႇ ယႃႇၵိုတ်းယႃႇလိုဝ်ႈၼႃႈ။ ပေႃးၵိုတ်းပေႃးလိုဝ်ႈၼႆၼႆႉ မၼ်းတေဢမ်ႇသိုပ်ႇၵၼ်တေႃႇၼိူင်ႈ လႄႈ ၵၢၼ်သင်ၵေႃႈမၼ်းဢွင်ႇ။ ပေႃးႁဝ်းႁဵတ်းၵၢၼ်သင်ၵေႃႈယဝ်ႉ ႁဝ်းတေလႆႈသိုပ်ႇတေႃႇၼိူင်ႈၶႃႈ။ သိုပ်ႇၵႂႃႇ သိုပ်ႇၵႂႃႇ ယႃႇၵိုတ်း ယႃႇၶၢၼ်ႉ ယႃႇလိုဝ်ႈ ယႃႇယွမ်းၵၢၼ်ႉ ယႃႇႁူၼ်လင် ယႃႇထွႆလင် ႁဵတ်းၵႂႃႇတိၵ်းတိၵ်း ၼၼ်ႉၶႃႈ တၢင်းတေဢွင်ႇလႆႈ။ ၶေႃႈထီႉ 6 လူဝ်ႇမီးပၵ်းပိူင်လီလီ မီးၸီးၵၢၼ်းပၵ်းပိူင်လီလီ။ ၸီးၵၢၼ်းပၵ်းပိူင်လီ ဢၼ်ဝႃႈၼၼ်ႉ တူဝ်ႁဝ်းၶႃႈ လူဝ်ႇပဵၼ်ၵူၼ်းမီးပၵ်းပိူင်ၶႃႈဢေႃႈ။ ဢမ်ႇၸႂ်ႈဝႃႈ လူဝ်ႇပၼ်ပိူၼ်ႈမီးပၵ်းပိူင်၊ တူဝ်ႁဝ်းၶႃႈၼႆႉ လူဝ်ႇပဵၼ်ၵူၼ်းမီးပၵ်းပိူင်လီ တႅတ်ႈၼႅတ်ႈတႅတ်ႈတေႃး တေႃႇလုၵ်ႈၶႃႉ လႄႈ တူဝ်ၸဝ်ႈၵဝ်ႇ။ ပၵ်းပိူင်ဢၼ်ဝႃႈၼၼ်ႉ ၶႂ်ႈဝႃႈၸိူင်ႉႁိုဝ်ၼႆ ပေႃးႁဝ်းၶႃႈမီးပၵ်းပိူင်လီ ႁဝ်းၶႃႈပဵၼ်ၵူၼ်းႁႃငိုၼ်းမိူၼ်ၵၼ် ၵႃႉၶၢႆမိူၼ်ၵၼ် ႁဝ်းၶႃႈႁၼ်ပိူၼ်ႈၶၢႆ 1000 ႁဝ်းၶႃႈၵေႃႈ လူဝ်ႇၶၢႆ 1000 ၶႃႈ။ ပေႃးႁဝ်းၶႃႈႁၼ်ပိူၼ်ႈၶၢႆ 1000 ပေႃးႁဝ်းသမ်ႉၶၢႆ 600 700 ယႃႉပိူၼ်ႈ ၼႂ်းသႄးၶၢႆ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်ၵူၼ်းဢမ်ႇမီးပၵ်းမီးပိူင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းႁဵတ်းၵၢၼ် လူဝ်ႇလႆႈမီးပၵ်းပိူင် တႅတ်ႈၼႅတ်ႈတႅတ်ႈတေႃး တီႈတူဝ်ၵဝ်ႇၼႆႉၶႃႈၼႃႇ၊ တီႈတူဝ်ၵဝ်ႇ တူဝ်ၸဝ်ႈၵဝ်ႇ တေလႆႈပဵၼ်ၵူၼ်းမီးပၵ်းပိူင်လီၶႃႈ။ ၶေႃႈထီႉၸဵတ်း လူဝ်ႇမေႃၵပ်းသိုပ်ႇ မေႃၵပ်းသိုပ်ႇ မေႃဢုပ်ႇမေႃလၢတ်ႈ ႁႂ်ႈၵူၼ်းတင်းၼမ် လႆႈႁူႉၸၵ်းဝႆႉၼမ်ၼမ်ၵွၼ်ႇၼႃႇ၊ ႁႂ်ႈၵူၼ်းႁူႉၸၵ်းၼမ်ၶိုၼ်ႈ ၼမ်ၶိုၼ်ႈၵွၼ်ႇ။ ၶေႃႈထီႉၸဵတ်းၶႃႈၼႃႇ။ ၶေႃႈထီႉပႅတ်ႇ လူဝ်ႇပွင်ႇၸႂ် ၼႃႈတီႈၸဝ်ႈၵဝ်ႇ ပုၼ်ႈၽွၼ်းၸဝ်ႈၵဝ်ႇ။ ပေႃးပွင်ႇၸႂ် ၼႃႈတီႈၸဝ်ႈၵဝ်ႇ ပုၼ်ႈၽွၼ်းၸဝ်ႈၵဝ်ႇ သင်ပွင်ႇၸႂ်လႅင်းၸႂ်လီယဝ်ႉ ၸင်ႇၵွႆႈၸၢင်ႈသပ်းလႅင်းၼႄပၼ်ပိူၼ်ႈ ႁႂ်ႈပိူၼ်ႈလႆႈပွင်ႇၸႂ်လႅင်းၸႂ်ၸွမ်း ဢၼ်ႁဝ်းၶဝ်ႈၸႂ် ႁႂ်ႈပိူၼ်ႈၶဝ်ႈၸႂ်မိူၼ်ႁဝ်း၊ ဢၼ်ႁဝ်းလႅင်းၸႂ်ယဝ်ႉ ႁႂ်ႈပိူၼ်ႈလႅင်းၸႂ်မိူၼ်ၼင်ႇႁဝ်း။ လူဝ်ႇမေႃပွင်ႇၸႂ်ၶႃႈ။ တင်းပိူၼ်ႈတင်းႁဝ်း လူဝ်ႇလႆႈၶတ်းၸႂ်ႁႂ်ႈမီးတၢင်းပွင်ႇၸႂ် တီႈတူဝ်ႁဝ်း လႄႈ တီႈလုၵ်ႈၶႃႉ ၵူၼ်းဢၼ်မႃးသိုဝ်ႉၶူဝ်းႁဝ်း ၵပ်းသိုပ်ႇႁဝ်းၸိူဝ်းၼၼ်ႉၶႃႈၼေႃႈ။ လူဝ်ႇလႆႈပွင်ႇၸႂ်ၶဝ်ၼႃႇ။ ယႃႇပေတဵၵ်းတဵင်ပိူၼ်ႈ၊ ယႃႇပေပႅတ်ႉလႅၼ်ပိူၼ်ႈ၊ ယႃႇပေၵဝ်းပိူၼ်ႈ၊ ယႃႇပေလိင်ႇ ယႃႇပေလႅၼ်ပိူၼ်ႈ၊ ယႃႇပေလိင်ႇတူဝ်ၵဝ်ႇ ယႃႇပေပႅတ်ႉတူဝ်ၵဝ်ႇ ၸိူဝ်းၼႆႉၶႃႈ။ ဢေႃႈ လူဝ်ႇလႆႈပွင်ႇၸႂ်ဝႃႈၼၼ်။ ၶေႃႈထီႉၵဝ်ႈ ႁႂ်ႈၵႆႉသိုပ်ႇၽူင်းထၢမ်ႁႃၵၼ် ထၢမ်ၶၢဝ်ႇ ထၢမ်ငၢဝ်းၵၼ် တႃႇသေႇ ယႃႇၶၢတ်ႇၶႃႈ။ ၵွပ်ႈပိူဝ်ႈဝႃႈ ၶေႃႈၵႂၢမ်းဢၼ်ႁဝ်းၵႆႉထၢမ်ထိုင်လုၵ်ႈၶႃႉႁဝ်း ၵႆႉၵပ်းသိုပ်ႇလုၵ်ႈၶႃႉႁဝ်းၼၼ်ႉ ပွင်ႇဝႃႈႁဝ်းဝႆႉၼမ်ႉၼၵ်းၼိူဝ်ၶဝ်။ ၵၢၼ်မၢၵ်ႈမီးတေၶိုၼ်ႈယႂ်ႇ ဢမ်ႇၶိုၼ်ႈယႂ်ႇ ယူႇတီႈၶေႃႈၼႆႉၶႃႈ။ ၵူၼ်းႁဵတ်းၵၢၼ်မၢၵ်ႈမီး ပေႃးလႆႈငိုၼ်းယုမ်ႉတေႃႇ ပေႃးလႆႈငိုၼ်းလၢတ်ႈတေႃႇ ပေႃးပိူၼ်ႈမႃးပၼ်ငိုၼ်း ဢမ်ႇသိုဝ်ႉ ဢမ်ႇၸၢႆႇႁဝ်း ဢမ်ႇလၢတ်ႈတေႃႇလီ ဢမ်ႇၵပ်းသိုပ်ႇပိူၼ်ႈလီ ပေႃးၸိူင်ႉၼၼ်ၼႆႉ ဢမ်ႇၶိုၼ်ႈယႂ်ႇ။ ပေႃးၶႂ်ႈၶိုၼ်ႈယႂ်ႇၼႆႉ ဝူၼ်ႉဝႃႈ ၶဝ်ၸိူဝ်းၼႆႉ ၵူၼ်းၸိူဝ်းၼႆႉ ၵူၼ်းတင်းလၢႆ ၵူၼ်းၵူႈၵေႃႉ ပဵၼ်လုၵ်ႈၶႃႉႁဝ်း ပဵၼ်ၵူၼ်းမႃးပၼ်ငိုၼ်းႁဝ်း ပဵၼ်ၵူၼ်းၵမ်ႉထႅမ်ပၢႆးမၢၵ်ႈမီးႁဝ်း ၶဝ်ပဵၼ်ၵူၼ်းသိုဝ်ႉၶူဝ်းႁဝ်းၵူႈၵေႃႉ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်ႁေ ၵပ်းသိုပ်ႇ ၵူၼ်းဢၼ်ယၢမ်ႈမႃးသိုဝ်ႉၶူဝ်းႁဝ်းၼၼ်ႉ ၶိုၼ်းၵပ်းသိုပ်ႇၵႂႃႇဝၢႆးလင် ၵႆႉၵႆႉဢုပ်ႇ ၵႆႉၵႆႉလၢတ်ႈတေႃႇ ၵႆႉၵႆႉၵပ်းသိုပ်ႇၵၼ် ယႃႇၶၢတ်ႇၼႃႇ။ ပေႃးဢမ်ႇၶၢတ်ႇၼႆ ထီႉၼိုင်ႈ ပိူၼ်ႈႁၼ်ၼႃႈႁဝ်း၊ ထီႉသွင် ပိူၼ်ႈယိၼ်းသဵင်ႁဝ်း၊ ထီႉသၢမ် ပိူၼ်ႈၸႂ်ထိုင်ႁဝ်း၊ ထီႉသီႇ ပိူၼ်ႈလူဝ်ႇမႃး ပိူၼ်ႈႁႃႁဝ်းၵမ်းလဵဝ်ၶႃႈ။ လွင်ႈၵႃႉၶၢႆ တေဢမ်ႇၶၢတ်ႇ ယဝ်ႉၵေႃႈ မီးလွင်ႈတူဝ်းတွၼ်းၶိုၼ်ႈယႂ်ႇမႂ်ႇသုင် တေႁိူဝ်ႈႁိူင်းလႆႈၶႃႈ။ ၼႂ်းၶေႃႈထီႉၵဝ်ႈၼႆႉ သြႃႇႁဝ်းဝႃႈ ပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈၶႃႈ။ ၶေႃႈထီႉ 10 ႁႂ်ႈမီးလွင်ႈပဵင်းပေႃးၸႂ် ၼႂ်းၼႃႈၵၢၼ်ၸဝ်ႈၵဝ်ႇ ဢၼ်ႁဵတ်းယူႇ။ ႁဵတ်းၵၢၼ်သင်ယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈမီးလွင်ႈပဵင်းပေႃးၸႂ် ႁႂ်ႈမီးတၢင်းၵျေႃႇသိူဝ်းၸႂ်ၸွမ်းၼႃႈၵၢၼ်ႁဝ်းလႄႈ ပဵင်းပေႃးၸႂ်ၸွမ်းၼႃႈၵၢၼ်ႁဝ်း ဢၼ်ႁဝ်းႁဵတ်းယူႇ။ ၵွပ်ႈပိူဝ်ႈဝႃႈ ပေႃးႁဝ်းမီးလွင်ႈပဵင်းပေႃးၸႂ်လႄႈ လွင်ႈသိူဝ်းၸႂ်ၸွမ်းၼႃႈၵၢၼ်ႁဝ်းၼႆ မိူဝ်ႈႁဝ်းလႆႈငိုၼ်းမႃး ႁဝ်းၵေႃႈ တေလႆႈမီးတၢင်း လႆႈၵဵပ်းၽွင်ႈ လႆႈၸႂ်ႉၸၢႆႇၵိၼ်ၽွင်ႈ ၵဵပ်းဝႆႉၽွင်ႈ ၵိၼ်ၸွမ်းၽွင်ႈ ႁဵတ်းၼႆလႄႈ ပဵၼ်ၵၢၼ်ဢၼ်လဵင်ႉသၢႆၸႂ်ႁဝ်းလႆႈၼႃႇၶႃႈ။ ၼႆႉပဵၼ်ၼႂ်းၶေႃႈ ၵူၼ်းဢွင်ႇမၢၼ် 10 ၶေႃႈ ဢၼ်လူဝ်ႇလႆႈၸႂ်ႉတိုဝ်း ပုၼ်ႈတႃႇဢဝ်ၽူင်းသေလႄႈ ႁဵတ်းၵၢတ်ႇၵႃႉၶၢႆၼႂ်းၽူင်းၼႃႇၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ၵေႃႈလဵပ်ႈႁဵၼ်းၸွမ်းၵၼ်ထႅင်ႈ ႁႃတၢင်းႁူႉၸွမ်းၵၼ်ထႅင်ႈၶႃႈၼေႃႈ။ တေလႆႈၼမ်ၵႂႃႇ ၵူႈဝၼ်း ၵူႈဝၼ်း။ တၢင်းႁူႉၼႆႉၵေႃႈ မၼ်းၵေႃႈဢမ်ႇမီးဝၼ်းတိုၵ်းလႆႈ မၼ်းမီးဝၼ်းတိုၵ်းလႆႈ မၼ်းလူဝ်ႇလႆႈႁႃတိၵ်းတိၵ်းၼႃႇ။ ႁူႉၵူႈမဵဝ်းၼႆၼႆႉ မၼ်းမီးၽႂ်၊ ႁူႉၼမ်ၼႃႇယဝ်ႉၼႆၼႆႉ မၼ်းမီးၽႂ်၊ ႁူႉယဝ်ႉၵေႃႈ လူဝ်ႇႁူႉထႅင်ႈယူႇၼႃႇ။ ၵွပ်ႈပိူဝ်ႈဝႃႈ ငဝ်းလၢႆး လႅၵ်ႈလၢႆႈယူႇတႃႇသေႇ ငဝ်းလၢႆး လႅၵ်ႈလၢႆႈယူႇ ၵူႈမိူင်း ၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၸွမ်းငဝ်းလၢႆး လႅၵ်ႈလၢႆႈၸွမ်းငဝ်းလၢႆး ၶတ်းၸႂ်လဵပ်ႈႁဵၼ်း ႁႂ်ႈလႆႈတၢင်းႁူႉ တွၼ်ႈတႃႇတေၶိုတ်းၵၢပ်ႈၶိုတ်းပၢၼ် ၸွမ်းၵၢပ်ႈဝၢၼ်ႈပၢၼ်မိူင်းပၢၼ်မႂ်ႇၼႆႉၶႃႈၼေႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၵူႈၵေႃႉၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇၼႃႇ ဢၶိင်ၵေႃႈလႆႈ ယွၼ်းႁႂ်ႈယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ ႁႂ်ႈၵႃႉဢွင်ႇၶၢႆမၢၼ်ႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။